မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆး ၽူႈၸၢႆးၵေႃႉၼိုင်ႈ ႁၢႆဢွၵ်ႇႁိူၼ်းၵႂႃႇပဵၼ်လၢႆဝၼ်း ယုမ်ႇဝႃႈၽီဢူၺ်းၵေႃႉ မႃးၸူးၵႂႃႇယူႇၸွမ်း။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ႁၢႆတူဝ်ဢွၵ်ႇႁိူၼ်းၵႂႃႇႁိုင် 2 ဝၼ်း 1 ၶိုၼ်းၶႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်း ၸွမ်းႁႃၵႃႈႁိုဝ်ၵေႃႈ ဢမ်ႇၺႃးလႃးလႃးၶႃႈ။ ၵူၼ်းၼႂ်းႁိူၼ်းၼႆႉၵေႃႈ လႆႈၵႂႃႇထၢမ်တီႈမေႃလူမေႃတူၺ်းၶႃႈၼေႃႈ။ မေႃလူၶဝ်ၼႆႉၵေႃႈလၢတ်ႈဝႃႈ မီးလွင်ႈလၢၵ်ႇလၢႆး ဢမ်ႇၼၼ်ၵေႃႈ ဢၼ်ဢဝ်တႃတူၺ်းဢမ်ႇႁၼ်ၼႆႉ မႃးဢွၼ်မၼ်းၸၢႆးၵႂႃႇယူႇၸွမ်းဢေႃႈၼႆ ႁဵဝ်ၵေႃႈ ႁႂ်ႈတႆႈတဵၼ်းႁွမ်ၼႆႉ ၵဝ်ႈလဵမ်ႈ ၼႃႈႁိူၼ်းလင်ႁိူၼ်း ႁဵတ်းၸိူင်ႉၼႆၼႃႇ။ ႁဵတ်းၼၼ်ႁဵဝ်ၵေႃႈ ၽိူဝ်ႇဝႃႈႁွတ်ႈထိုင်မႃး ၵၢင်ၶိုၼ်းမွၵ်ႈတဵင်ႈၶိုၼ်းၸၢႆႉ ဝၼ်းထီႉ 3 လိူၼ်ထူၼ်ႈ 3 ဢၼ်ပဵၼ်ဝၼ်းလိူၼ်မူၼ်း ဝၼ်းသိၼ်ယႂ်ႇတီႈပူၼ်ႉမႃးၼၼ်ႉၶႃႈၼႃႇ။ ယူႇယူႇၵေႃႈ မီးၵူၼ်းႁူပ်ႉထူပ်းႁၼ်ၽူႈၸၢႆးၵေႃႉၼႆႉ ၼင်ႈဝႆႉယူႇတီႈႁိမ်းႁွမ်းသဵၼ်ႈတၢင်း ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးၼၼ်ႉၵေႃႈ ပဵၼ်မႄႈၼႆႉၵေႃႈ ႁိပ်ႈၼႅတ်ႈၵႂႃႇႁပ်ႉဢဝ်လုၵ်ႈၸၢႆးမႃးၵမ်းလဵဝ်ၶႃႈ။ လုၵ်ႈၸၢႆးၶဝ်ၼၼ်ႉၵေႃႈ မိူၼ်ႁၢင်ႈတွင်ႉမႆႈၶဝ်ႈၼႃႇ ဢူၼ်ႈဢူၼ်ႈဢွၼ်ႇဢွၼ်ႇ ဢမ်ႇမီးဢဵၼ်ဢမ်ႇမီးႁႅင်းယဝ်ႉ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈမႃးထိုင်တီႈႁိူၼ်းယဝ်ႉၵေႃႈ မီးၽင်ႁၢင်ႈတီႈလၢၵ်ႇလၢၵ်ႇလၢႆးလၢႆး တႃၼႆႉၵေႃႈ မိုၼ်းတႃလိူၵ်ႇဝႆႉ ႁဵတ်းၸိူင်ႉၼႆ တူဝ်ၶိင်းၵေႃႈ ၶႅင်လူင်ဝႆႉၶႃႈ။ မၼ်းၸၢႆးၵေႃႈလၢတ်ႈဝႃႈ ႁၼ်ငဝ်းလမ်လမ်ၼႆႉၼႃႇ ၸုၵ်းယူႇတီႈတၢင်းလင်ႁိူၼ်း ႁဵဝ်ၵေႃႈ ပၵ်းတႃတူၺ်းမၼ်းၸၢႆးယူႇၼႆၶႃႈဢေႃႈ။ မၼ်းၸၢႆးတႄႉၵေႃႈ ယုမ်ႇဝႃႈပဵၼ်ၽီဢူၺ်းၵေႃႉ မႃးၸူးမၼ်းၸၢႆးၵႂႃႇယူႇၸွမ်း ႁဵဝ်ၵေႃႈ မႃးပၵ်းတႃတူၺ်းမၼ်းၸၢႆးယူႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇတီႈႁိူၼ်းၶဝ်။ ႁိူၼ်းၶဝ်ၼႆႉ မီးဝႆႉတီႈၸႄႈဝဵင်းပိုင်သၢမ်ၽၼ်း ၸႄႈတွၼ်ႈၽဵတ်ႉၶျပုၼ်း မိူင်းထႆးၶႃႈ။ ၵေႃႈလႆႈၵႂႃႇထူပ်းၼၢႆးတမ်ႉ ဢႃႇယုလႆႈ 37 ပီၼေႃႈ။ မၼ်းၸၢႆးၵေႃႈၶႆႈၼႄဝႃႈ မိူဝ်ႈၽွင်းတီႈၵူၼ်းၼႂ်းၼႃႈႁေႃတေႃႇႁိူၼ်း ၸွမ်းႁႃမၼ်းၸၢႆးၼၼ်ႉၼႃႇ မၼ်းၸၢႆးႁၼ်ပိူၼ်ႈယူႇဢႃႈ။ ၵူၺ်းၵႃႈဝႃႈ ပိူၼ်ႈဢမ်ႇႁၼ်မၼ်းၸၢႆး ၽႂ်ၵေႃႈဢမ်ႇႁၼ်မၼ်းႁဵတ်းၼႆ။ ပိူၼ်ႈပႆၵႂႃႇပႆမႃးဝႃႈသင်ဝႃႈ မၼ်းႁၼ်မူတ်းဝႃႈၼႃႇ။ ၵူၺ်းၵႃႈၽွင်းၼၼ်ႉၼႆႉ မၼ်းၸၢႆးၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ မၼ်းၵေႃႈယုမ်ႇယမ်ဝႃႈ ၽီဢူၺ်းၵေႃႉ တီႈဢၼ်လူႉသဵင်ႈသၢႆၸႂ်ၵႂႃႇလၢႆပီၼႆႉ မၢင်မိူၼ်ၼင်ႇဝႃႈ လပ်းတႃဝႆႉယူႇ ႁဵတ်းႁႂ်ႈပိူၼ်ႈတူၺ်းဢမ်ႇႁၼ်မၼ်းၸၢႆးၸိူင်ႉၼႆၶႃႈ။ ဢွၼ်ၼႃႈၼႆႉၼႆ ၽီဢူၺ်းၵေႃႉမၼ်းၼႆႉၶႃႈၼႃႇ ၵေႃႈၵႆႉမႃးႁႃတီႈႁိူၼ်း ႁဵဝ်ၵေႃႈ မႃးၸူးၵႂႃႇယူႇၸွမ်း ႁဵတ်းၸိူင်ႉၼႆၼႆၶႃႈဝႃႈ။ ပေႃးၵမ်းၼႆႉတႄႉၵေႃႈ ၽီဢူၺ်းၵေႃႉၵေႃႈ မႃးၸူးၵႂႃႇထႅင်ႈ ႁဵဝ်လႄႈ မၼ်းၸၢႆးၵေႃႈ ပႆၸွမ်းလင်ဢူၺ်းၵေႃႉ လူၺ်ႈတီႈဢမ်ႇႁူႉတူဝ် ႁဵဝ်ၵေႃႈ ထိုင်တီႈသမ်ႉပေႃးႁၢႆၵႂႃႇ ၸိူင်ႉၼႆယဝ်ႉၼႆဢေႃႈ။ ၵေႃႉပဵၼ်မႄႈၵေႃႈလၢတ်ႈဝႃႈ လုၵ်ႈၸၢႆးၶဝ်ၼႆႉ ႁၢႆဢွၵ်ႇႁိူၼ်းၵႂႃႇ ၸဵမ်မိူဝ်ႈဝၼ်းထီႉ 2 လိူၼ်ထူၼ်ႈ 3 ၽွင်းဝၢႆးဝၼ်းၶႃႈ။ ၽိူဝ်ႇဝႃႈၺႃးထႅင်ႈၵမ်းၵေႃႈ ၶမ်ႈၶိုၼ်းဝၼ်းသိၼ်ယႂ်ႇ ဝၼ်းထီႉ 3 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ဢွၼ်ၼႃႈၼၼ်ႉၶႃႈ ဢၼ်ၵေႃႉပဵၼ်မႄႈၼေႃႈ ၵေႃႈလႆႈၵိူဝ်းၵုမ်တင်းမေႃလူမေႃတူၺ်းၼေႃႈ။ မေႃလူမေႃတူၺ်းၶဝ်ၼႆႉၵေႃႈလၢတ်ႈဝႃႈ မၼ်းမီးလွင်ႈလိလပ်ႉ မိူၼ်ၸိူင်ႉဝႃႈ ဢၼ်ဢဝ်တႃတူၺ်းဢမ်ႇႁၼ်ၼႆႉၶႃႈၼႃႇ သီလမ် မႃးႁႃမၼ်းၸၢႆး ႁဵတ်းၸိူင်ႉၼၼ်ၶႃႈၼႃႇ။ မႄႈမေႃၶဝ်ၵေႃႈလၢတ်ႈဝႃႈ ႁႂ်ႈတႆႈတဵၼ်းႁွမ်ၵဝ်ႈလဵမ်ႈ တီႈလင်ႁိူၼ်းလႄႈတင်းၼႃႈႁိူၼ်း ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ၽီတၢႆႁူင်ၼႆႉ ဢမ်ႇၸၢင်ႈၶဝ်ႈမႃးတီႈၼႂ်းႁိူၼ်း။ ၵူၺ်းၵႃႈဝႃႈ မိူဝ်ႈၽွင်းၼၼ်ႉသမ်ႉၼႆႉ လိူၵ်ႈလိူၵ်ႈ တဵၼ်းႁွမ်ၶဝ်သမ်ႉမူတ်းႁဵတ်းၼႆဢေႃႈ။ လႆႈတႆႈတီႈၼႃႈႁိူၼ်းၵူၺ်း ႁဵတ်းၼႆႁႄလႄႈ ၽီၼၼ်ႉၵေႃႈ ၶဝ်ႈမႃးတၢင်းလင်ႁိူၼ်း ႁဵတ်းၸိူင်ႉၼႆၶႃႈဝႃႈၼေႃႈ။ ဢေႃႈ ဝၢႆးလင်သေ လုၵ်ႈၸၢႆးပွၵ်ႈၶိုၼ်းမႃးယဝ်ႉၵေႃႈ ၵေႃႉပဵၼ်မႄႈတႄႉၵေႃႈ ၸူမ်းၸူမ်းသိူဝ်းသိူဝ်းၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ မၼ်းၵေႃႈယင်းတိုၵ်ႉမီးလွင်ႈလၢၵ်ႇလၢၵ်ႇလၢႆးလၢႆးယူႇ မိူၼ်ၸိူင်ႉဝႃႈ တႃၶၢင်ႉဝႃႈ တူဝ်ၶႅင်ဝႃႈ ႁဵတ်းၼႆ။ လုၵ်ႈၸၢႆးၵေႃႈယင်းလၢတ်ႈထႅင်ႈဝႃႈ ႁၼ်ငဝ်းသီလမ်လမ် မီးဝႆႉတၢင်းလင်ႁိူၼ်း ႁဵတ်းၼႆဝႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တၢင်းလင်ႁိူၼ်းၼႆႉ ဢမ်ႇလႆႈတႆႈတဵၼ်းႁွမ်ဢႃႈ တဵၼ်းႁွမ်မူတ်းပႅတ်ႈ ၸိူင်ႉၼႆဢႃႈၼေႃႈ။ ၵေႃႉပဵၼ်မႄႈၵေႃႈ ၸၼ်လုၵ်ႈၶဝ်ႈႁိူၼ်းၼေႃႈ ယႃႇပေၵႂႃႇတူၺ်းမၼ်းလူး ၶဝ်ႈႁိူၼ်းလႃႈ ႁဵတ်းၼႆ။ ၼွၵ်ႈလိူဝ်သေၼၼ်ႉ မႄႈမေႃၵေႃႈယင်းလၢတ်ႈထႅင်ႈဝႃႈ ႁႂ်ႈၵႂႃႇယွၼ်းၼွမ်းၵၼ်ႇတေႃး တီႈသၢၼ်ၸဝ်ႈပူႇ ဢၼ်မီးဝႆႉတီႈထမ်ႈႁိမ်းႁွမ်းႁိူၼ်း ဢၼ်ၵူၼ်းဝၢၼ်ႈၶဝ်ပိူၼ်ႈယုမ်ႇယမ်ၼပ်ႉထိုဝ်ၼၼ်ႉလႄႈဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈၸၢႆးသူၼၼ်ႉၼႆႉ ယၢမ်ႈၵႂႃႇတိူင်ႇၵၢဝ်ႇဝႆႉဝႃႈ တေဢမ်ႇႁဵတ်းလွင်ႈဢၼ်ဢမ်ႇလီဢမ်ႇလၵ်း ဢၼ်ပိူၼ်ႈႁွင်ႉဝႃႈ ဢပၢႆႇယမုၵ်ႉ ဢၼ်ဝႃႈၼၼ်ႉယဝ်ႉ။ ၵူၺ်းၵႃႈဝႃႈ လုၵ်ႈၸၢႆးသမ်ႉ ႁဵတ်းဢမ်ႇလႆႈၼၼ်ႉၶႃႈၼႃႇၼေႃႈ။ ၵႂႃႇတိူင်ႇၵၢဝ်ႇဝႆႉဝႃႈ တေဢမ်ႇႁဵတ်းယဝ်ႉၶႃႈ လွင်ႈဢမ်ႇလီဢမ်ႇလၵ်း လွင်ႈဢပၢႆႇယမုၵ်ႉၼႆႉၼႆ ၵႂႃႇတိူင်ႇၵၢဝ်ႇႁေ ဢမ်ႇႁဵတ်းၸွမ်းၼင်ႇၵႂၢမ်းလၢတ်ႈတူဝ်ၸဝ်ႈၵဝ်ႇႁေၼႆႉ မၼ်းၵေႃႈႁဵတ်းႁႂ်ႈၸဝ်ႈပူႇၼႆႉ ၸႂ်ၸႃႉၸႂ်လမ်ႁႅင်းၼႃႇဢႃးလႃး ႁဵဝ်ၵေႃႈ မီးယိူင်းဢၢၼ်း တေဢဝ်ဢသၢၵ်ႈသၢႆၸႂ် ၵူၼ်းၼႂ်းႁိူၼ်းၶဝ်ၼၼ်ႉ သၢမ်ၵေႃႉလူးၵွၼ်ႇၼႆၼေႃႈ။ ၵေႃႈတေမီးမႄႈလုၵ်ႈၸၢႆး ယဝ်ႉၵေႃႈ ၵေႃႉႁၵ်ႉလုၵ်ႈၸၢႆးၼႆဢေႃႈ။ ၵေႃႉပဵၼ်မႄႈၵေႃႈ လႆႈၵႂႃႇၵၼ်ႇတေႃးယွၼ်းၼွမ်းမႃးယဝ်ႉၼႆၶႃႈ။ လႄႈ မႄႈမေႃၵေႃႈ ႁႂ်ႈၵႅတ်ႇၼိဝ်ႉမိုဝ်းၼႆႉ 10 ၼိဝ်ႉ သဵၼ်ႈၶူၼ်ႁူဝ်ဝႃႈႁႂ်ႈၼႆ ႁႂ်ႈၵႂႃႇပွႆႇလွင်ႈလႆၸွမ်းၼမ်ႉ။ ဢၼ်ၼႆႉၵေႃႈ ပဵၼ်မႄႈၵေႃႈ ႁဵတ်းမႃး ႁဵတ်းမႃးယဝ်ႉယဝ်ႉ မူတ်းယဝ်ႉႁဵတ်းၼႆဢေႃႈ။ မိူဝ်ႈလဵဝ်တႄႉၵေႃႈ ဢမ်ႇႁူႉတေလႆႈသိုပ်ႇႁဵတ်းၸိူင်ႉႁိုဝ်ဝႃႈၼႆ ၵၢင်ၸႂ်ၵေႃႉပဵၼ်မႄႈတႄႉၵေႃႈ ၶႂ်ႈႁႂ်ႈလုၵ်ႈၼႆႉ ၵႂႃႇၶၢမ်ႇသၢင်ႇၶၢမ်ႇၸၢင်ႈ ၵႂႃႇတိုဝ်းၵမ်သိၼ် ႁဵတ်းၸိူင်ႉၼႆ ႁႂ်ႈဝႆႉဝႃႈ ၵုသူဝ်ႇပၼ် ၸဝ်ႈၵမ်ၼၢႆးဝဵၼ်းဝႃႈ ၼင်ႇႁိုဝ်တေဢမ်ႇလႆႈႁူပ်ႉထူပ်းၺႃး လွင်ႈၸိူင်ႉၼႆထႅင်ႈႁဵတ်းၼႆ။ ၵူၺ်းၵႃႈ လုၵ်ႈၸၢႆးၶဝ်တႄႉၵေႃႈ ယင်းဢမ်ႇပႆႇယွမ်းၼႆၶႃႈဝႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လွင်ႈၸိူင်ႉၼႆၼႆႉ မၢင်ၵေႃႉၵေႃႈဝႃႈ ဢမ်ႇၸႂ်ႈယူဝ်ႉ ဢမ်ႇပဵၼ်လႆႈယူဝ်ႉၼႆ၊ မၢင်ၵေႃႉၵေႃႈဝႃႈ ပဵၼ်လႆႈဢေႃႈ ယၢမ်ႈၺႃးမိူၼ်ၵၼ် မၢင်ၵေႃႉၵေႃႈဝႃႈႁဵတ်းၼႆၼႃႇ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆ ၸိူင်ႉၼႆၼႆႉ ၵႆႉယၢမ်ႈငိၼ်းၼေႃႈ ဢၼ်ပိူၼ်ႈႁွင်ႉဝႃႈ ဢၼ်ၵေႃႈ ၽီလၵ်ႉသိူင်ႇၼႆၶႃႈ။ ၵူၼ်းၵႂႃႇႁႃ ပၼ်ၵႂႃႇပၼ်မႃး ႁိုဝ်ၵေႃႈဢမ်ႇႁၼ် တႄႇဝႃႈ ၵူၼ်းတီႈဢၼ်ၺႃးလၵ်ႉသိူင်ႇၼၼ်ႉ ႁၼ်ၵူၼ်းဝၢၼ်ႈယူႇ ႁဵတ်းၼႆၼႆႉၼႃႇ။ ဢေႃႈ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ မႃးတူၺ်းငဝ်းလၢႆးတၢင်းပွတ်းတွၼ်ႈ ၸႄႈမိူင်းယၢင်းလႅင် ဢိတ်းၼိုင်ႈၼႆၶႃႈဢေႃႈ။ ၶွၵ်ႈၵုမ်းၶင် ၸႄႈဝဵင်းမႄႈၸႄႉ မိူင်းယၢင်းလႅင် ဢၼ်တပ်ႉသိုၵ်းယၢင်းလႅင်ၶဝ် ၵုမ်းၵမ်ဝႆႉၼၼ်ႉ ၺႃးၶွမ်ႇမသျိၼ်ႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇလႄႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ႁႃႈၵေႃႉၼႆၶႃႈဢေႃႈ။ ဢူးပၺႃး ၽူဝ်းမၢႆ ၶွင်ႇသီႇငမ်းယဵၼ် မိူင်းယၢင်းလႅင် လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 3 ပီ 2026 ယၢမ်းၵၢင်ၼႂ် မွၵ်ႈ 10 မူင်းပၢႆ ၾၢႆႇၶွမ်ႇမသျိၼ်ႇသိုၵ်းမၢၼ်ႈ ၶွင်ႇသီႇသိုၵ်းမၢၼ်ႈၶဝ်ၼေႃႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇတီႈၸႄႈဝဵင်းမႄႈၸႄႉ မၢၵ်ႇတူၵ်းတႅၵ်ႇသႂ်ႇၶွၵ်ႈၵုမ်းၶင် ၼၢင်းယိင်းသီႇၵေႃႉ ၵူၼ်းၸၢႆးၼိုင်ႈၵေႃႉ လႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ၼႂ်းၵႃႈၼၢင်းယိင်းသီႇၵေႃႉ ဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ပႃးလုၵ်ႈဢွၼ်ႇယိင်းၼိုင်ႈၵေႃႉ။ ၶွၵ်ႈၵုမ်းၶင်ဢၼ်ၺႃးမၢၵ်ႇၼႆႉ ပဵၼ်တီႈဢၼ်ၶင်ဝႆႉ လုၵ်ႈလၢင်းၼၢင်းမေး ၵူၼ်းသိုၵ်းမၢၼ်ႈၶဝ် ၶိုၼ်းၵူၺ်းၼင်ႇၵဝ်ႇၼႆဢေႃႈ။ ၸိူဝ်းၶဝ်ၺႃးသိုၵ်းယၢင်းလႅင် တီႉယွပ်းဝႆႉ ၼႂ်းပၢင်တိုၵ်း မိူဝ်ႈၵႃႈၵွၼ်ႇပူၼ်ႉမႃးသေၵေႃႈ လႆႈယူႇဝႆႉတီႈၼႂ်းၶွၵ်ႈၶင်ဢၼ်ၼၼ်ႉၼႆၶႃႈ။ တီႈဝဵင်းမႄႈၸႄႉၼႆႉ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 1 ပီ 2026 ၼၼ်ႉၵေႃႈ သိုၵ်းမၢၼ်ႈ ၸၢၵ်ႈသိုၵ်းမၢၼ်ႈ ၺႃးၵုမ်းၶင်ဝႆႉ ၼႂ်းၶွၵ်ႈမၢႆ 2 တႃႇ 86 ၵေႃႉၼၼ်ႉ ယႃႉၶွၵ်ႈႁေၵေႃႈ လႅၼ်ႈပၢႆႈၵႂႃႇ ၵမ်ႈၽွင်ႈပၢႆႈၵႂႃႇတၢင်းမိူင်းထႆး။ ၸဝ်ႈၼႃႈတီႈထႆးၶဝ်ၼႆႉၵေႃႈ သူင်ႇပၼ်ၶိုၼ်း တီႈၶွင်ႇသီႇသိုၵ်းမၢၼ်ႈၶဝ်။ ၵမ်ႈၽွင်ႈၵေႃႈ ၺႃးသိုၵ်းယၢင်းလႅင်ၶဝ် တီႉယွပ်းလႆႈၶိုၼ်း၊ ၵမ်ႈၽွင်ႈလႆႈလူႉသဵင်ႈသၢႆၸႂ်ၵႂႃႇ ၽွင်းတိုၵ်ႉလႅၼ်ႈပၢႆႈလႄႈ ၸိူဝ်းၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ ၵေႃႈတွင်ႈတၵ်ႉၵၼ်မႃးလႆႈ ဢုပ်ႇဢူဝ်းၵၼ်လႆႈၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။